မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶွင်ႇၶၢဝ်ႇ တႆးၼိဝ်း ဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီ 2022 ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈလႄႈ တေဢဝ်တင်းလၢႆလၢႆႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းပွင်းၸူႉ လေႃႇတိုၵ်းသၢႆသိုၵ်း RCSS/SSA တီႈၵုၼ်ၵွၵ်ႇ ငႄႉၸဵၼ်ႇႁၢဝ်ႈႁႅင်း။ ဝၼ်းထီႉ 4၊ 2 လိူၼ် ပီ 2022 ယၢမ်းၶမ်ႈ 6 မူင်းၼႆႉ သိုၵ်းပွင်းၸူႉ လေႃႇတိုၵ်းသၢႆသိုၵ်း RCSS/SSA ၸိူဝ်းႁိမ်းၵုၼ်ၵွၵ်ႇ ငႄႉၸဵၼ်ႇ ဢၼ်မီးၼိူဝ်သဵၼ်ႈတၢင်းလူင် ၵျွၵ်ႉမႄး ဢၢင်ႇတေႃး ႁၢဝ်ႈႁႅင်းဝႆႉဝႃႈၼႆ။ ယၢမ်းလဵဝ် ငဝ်းလၢႆးပွတ်းတွၼ်ႈၼၼ်ႉ ငဝ်းလၢႆးၶႆႈသုၵ်ႉသၵ်ႉဝႆႉလႄႈ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉ ၵမ်ႈၽွင်ႈ လႆႈဢွၼ်ၵၼ်ငိူင်ႉပၢႆႈၵမ်ႈၽွင်ႈယဝ်ႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ သိုၵ်းပွင်းၸူႉၶဝ် တေဢၢၼ်းၸွမ်းလိုပ်ႈတိုၵ်းသၢႆသိုၵ်း RCSS လူင်းမိုဝ်းပွတ်းၸၢၼ်းႁႂ်ႈမူတ်းဝႃႈၼႆ။ မိူဝ်ႈဝၼ်းထီႉ 29၊ 1 လိူၼ် ပီ 2022 ပူၼ်ႉမႃးၼႆႉ သၢႆသိုၵ်း RCSS ထွႆသိုၵ်းဢွၵ်ႇပွတ်းႁွင်ႇ လူင်းမိူဝ်းတၢင်းၵျွၵ်ႉၵူႇ ၼွင်ဝူဝ်း။ ၽွင်းသၢႆသိုၵ်းတိုၵ်ႉထွႆဢွၵ်ႇၼၼ်ႉ တင်းသိုၵ်းပွင်းၸူႉ လႆႈသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸိူဝ်းသၢႆၵိုတ်ႈၼမ်ႉလၢၼ်ႈၸိူဝ်းၼႆႉၼႆယဝ်ႉ။ ဝၼ်းထီႉ 30၊ 1 လိူၼ် ပီ 2022 ယၢမ်းဝၢႆးဝၼ်း 2 မူင်းၼၼ်ႉ သိုၵ်းပွင်းၸူႉ ဢဝ်ဢဵၼ်ႁႅင်း တႃႇၵႃးလူင်သွင်လမ်းလႄႈ ၵႃးၽူဝ်းဝိၼ်းႁူၵ်းလမ်း လူင်းမိူဝ်းၽႅဝ်ဝႆႉၸွမ်း ၼိူဝ်သဵၼ်ႈတၢင်းၽႄၽွင်းသႅင်။ ၸိူဝ်းၸွမ်းသဵၼ်ႈတၢင်းၽႄၽွင်းသႅင်သေ တင်းသွင်ၽၢႆႇ ၸင်ႇလႆႈၶိုၼ်းပဵၼ်ပၢင်တိုၵ်းၵၼ်ၶိုၼ်းထႅင်ႈ။ တပ်ႉပွင်းၸူႉၶဝ်ၵေႃႈ ၸွမ်းလိုပ်ႈသေ လမ်းသွၵ်ႈႁႃသၢႆသိုၵ်း RCSS တိၵ်းတိၵ်းလႄႈ မိူဝ်ႈၼႆႉ ယၢမ်းဝၢႆးဝၼ်းၼႆႉၵေႃႈ သဵင်ၵွင်ႈတႅၵ်ႇ တၢင်းၽၢႆႇဢွၵ်ႇမိူင်းၶုၼ် ၸႄႈဝဵင်းမိူင်းၵိုင် ၵႅပ်ႉၼိုင်ႈသေ ဢမ်ႇလႆႈႁူႉဝႃႈ ပဵၼ်ၽၢႆႇလႂ် ၸုမ်းလႂ်ယိုဝ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ပီႈၼွင်ႉၼႂ်းမိူင်းၼွၵ်ႈမိူင်း ဢဝ်ၶွင်ၵိၼ်ယမ်ႉ ၸွႆႈထႅမ်ပၼ် တပ်ႉသိုၵ်းၸိုင်ႈတႆး RCSS/SSA။ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ၼႂ်းမိူင်းၼွၵ်ႈမိူင်း လႆႈဢဝ်ၶွင်ၵိၼ်ယမ်ႉ ၸွႆႈထႅမ်ပၼ် တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 မႂ်ႇ 4 ၶမ်ႈ ပီတႆး 2116 ၼီႈ ၸၢႆးၸွမ်လႄႈ ၼၢင်းသႅင်ႁိူၼ်း ၼႃႈႁိူၼ်းၼိုင်ႈလင် ၸူဝ်ႈၶၢဝ်းၵဵင်းမႂ်ႇ ၸိုင်ႈထႆး ဢိၵ်ႇတင်း ပေႃႈမႄႈၵူၼ်းမိူင်း ဝဵင်းမိူင်းပၼ်ႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ လႆႈဢဝ်ၶူဝ်းၶွင်ၵိၼ်ယမ်ႉ မိူၼ်ၼင်ႇ ၼမ်ႉၽိတ်ႉတႃလႅင် 120 ဢႅပ်ႇ၊ ၶဝ်ႈသွႆးမႃးမႃႉ ၸဵတ်းလၢင်း၊ ၵိူဝ် 25 ထူင်လႄႈ ၽွင်ဝၢၼ် 24 ထူင်သေ ၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း ၼႂ်းမိူင်းတႆးပွတ်းၸၢၼ်း တီႈၼိုင်ႈဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႆႈႁပ်ႉၶွင်ၵိၼ်ယမ်ႉယဝ်ႉလႄႈ တေသိုပ်ႇသူင်ႇပၼ် တီႈၵေႃႉသိုၵ်းၵေႃႉႁၢၼ် ဢၼ်တူၵ်းပုၼ်ႈၽွၼ်း ၼႂ်းမိူင်းတႆးပွတ်းၸၢၼ်းယူႇဝႃႈၼႆ။ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉဝႃႈဝႃႈသေ ယုၵ်ႉယွင်ႈဢဝ်ၵုင်ႇမုၼ် ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၵဝ်ႇၵူႈၵေႃႉယူႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်း TNLA ၶဝ်ႈတဝ်ႈဝဵင်းၼမ်ႉၶမ်း ဢဝ်ဝႂ်ၵဵပ်းၶွၼ်ႇ ၸႅၵ်ႇပၼ်တီႈၼႃႈၵၢတ်ႇၵူႈလၢၼ်ႉ။ မိူဝ်ႈဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 မႂ်ႇ 4 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 8 မူင်း 50 မိၼိတ်ႉၼၼ်ႉ ၸုမ်းသိုၵ်း TNLA ၶဝ်ႈတဝ်ႈၼႂ်းဝဵင်းၼမ်ႉၶမ်းသေ ဢဝ်ဝႂ်ၵဵပ်းၶွၼ်ႇ ၸႅၵ်ႇပၼ်တီႈၼႃႈၵၢတ်ႇၵူႈလၢၼ်ႉၼၼ်ႉယဝ်ႉ။ ၵူၼ်းမိူင်းဝဵင်းၼမ်ႉၶမ်းၵေႃႉၼိုင်ႈလၢတ်ႈၼႄဝႃႈ ၸုမ်းသိုၵ်း TNLA လုၵ်ႉတၢင်းဝၢၼ်ႈၵွင်းသႃႇ ၽၢႆႇၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼမ်ႉၶမ်း ၶီႇၵႃးလူင်ႁူၵ်းလေႃႉသွင်လမ်း ၶဝ်ႈမႃးၼႂ်းဝဵင်းၼမ်ႉၶမ်းသေ ၽႄႁဵတ်းလႆငႃးသိုၵ်း တႃႇၸုမ်းၼိုင်ႈ ပၢႆၶဝ်ႈၼႂ်းၵၢတ်ႇ ဢဝ်ဝႂ်ၵဵပ်းၶွၼ်ႇၶဝ် ၸႅၵ်ႇပၼ်ၸဝ်ႈလၢၼ်ႉၵူႈလၢၼ်ႉၼႆယဝ်ႉ။ သိုၵ်း TNLA ထႅင်ႈၸုမ်းၼိုင်ႈသမ်ႉ ပႂ်ႉတီႈၽၢႆႇတႂ်ႈ တၢင်းတေၶိုၼ်ႈၵွင်းႁူင်းယႃလူင်ဝဵင်းၼမ်ႉၶမ်း ႁႅင်းသိုၵ်းမီးမွၵ်ႈ 60 ပၢႆ၊ ထႅင်ႈၸုမ်းၼိုင်ႈသမ်ႉ ပႂ်ႉဝႆႉတီႈႁိမ်းပၢင်ႁိူဝ်းမိၼ်ၵဝ်ႇဝဵင်းၼမ်ႉၶမ်း ပွၵ်ႉၼွင်ၸၢင်ႉၵုင်းၼႆယဝ်ႉ။ ယွၼ်ႉသိုၵ်း TNLA ၶဝ်ႈတဝ်ႈၼႂ်းဝဵင်းၼမ်ႉၶမ်းၼႆသေ ၵူၼ်းမိူင်းၸိူဝ်းပိုတ်ႇလၢၼ်ႉၼႂ်းၵၢတ်ႇလူင်ဝဵင်းၼမ်ႉၶမ်းၵေႃႈ တူၵ်းၸႂ်ဢွၼ်ၵၼ်ၼႅတ်ႈပိၵ်ႉလၢၼ်ႉသေ ပွၵ်ႈၶိုၼ်းႁိူၼ်းၽႂ်ႁိူၼ်းမၼ်းယူႇယဝ်ႉ။ တီႈဝဵင်းၼမ်ႉၶမ်းၼႆႉ မီးတပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈယူႇသေတႃႉ ၸုမ်းသိုၵ်း TNLA သမ်ႉဢဝ်ႁႅင်းသိုၵ်း ၶဝ်ႈတဝ်ႈၼႂ်းဝဵင်းၼမ်ႉၶမ်းလႆႈ လွတ်ႈလွတ်ႈလႅဝ်းလႅဝ်းသေဢမ်ႇၵႃး သမ်ႉပႆဢထမ်ႇမၵဵပ်းၶွၼ်ႇၵူၼ်းမိူင်းထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈသေဢိတ်းဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၸၼ်ႇဝႃႇရီႇ ပီ 2022 ၼၼ်ႉၵေႃႈ သိုၵ်း TNLA ဢၼ်မႃးၵဵပ်းၶွၼ်ႇၼႂ်းၵၢတ်ႇလူင်ဝဵင်းၼမ်ႉၶမ်း ၺႃးယိုဝ်းတၢႆသွင်ၵေႃႉ။ ထိုင်မႃးဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2022 သိုၵ်း TNLA ၶဝ်ႈဝဵင်းၼမ်ႉၶမ်းသေ မီးလွင်ႈပိုတ်းယိုဝ်းၵၼ်တင်းသိုၵ်းမၢၼ်ႈ ႁိမ်းပွၵ်ႉၵွင်းၼွင်ၸၢင်ႉ ဝၢၼ်ႈႁူဝ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းၼမ်ႉၶမ်းသေ ႁဵတ်းႁႂ်ႈမၢၵ်ႇလူင်တူၵ်းတိူဝ်ႉသႂ်ႇႁိူၼ်းၸဝ်ႈၶိူဝ်းၶၢင်လင်ၼိုင်ႈ မီးၵူၼ်းမၢတ်ႇၸဵပ်းသၢမ်ၵေႃႉၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းၼမ်ႉၶမ်းယၢပ်ႇၽိုတ်ႇတႃႇသႂ်ႇၶွၼ်ႇပၼ်သိုၵ်း TNLA။ ၵူၼ်းၶၢႆၶူဝ်းၼႂ်းၵၢတ်ႇလူင်ဝဵင်းၼမ်ႉၶမ်း ယၢပ်ႇၽိုတ်ႇလွင်ႈတႃႇသႂ်ႇၶွၼ်ႇပၼ်ၸုမ်းသိုၵ်း TNLA ဢၼ်မႃးၸႅၵ်ႇဝႂ်ၼႂ်းၵႆႈၼႆသေဢမ်ႇၵႃး မႆႈၸႂ်ပႃးလွင်ႈႁူမ်ႇလူမ်ႈၸဝ်ႈၵဝ်ႇ။ မိူဝ်ႈဝၼ်းထီႉ 4၊ 2 လိူၼ် ပီ 2022 ယၢမ်းၵၢင်ၼႂ် 9 မူင်း သိုၵ်းတဢၢင်း TNLA ဢဝ်ဢဵၼ်ႁႅင်း 50 ပၢႆ ပႃးၵွင်ႈၸေႈမိုဝ်း ၶဝ်ႈဝဵင်းၼမ်ႉၶမ်း လွတ်ႈလွတ်ႈလႅဝ်းလႅဝ်း ႁွၼ်ႉထဝ်ႈတၢဝ်ႈၵၢင်ဝဵင်းသေ ၶဝ်ႈၵႂႃႇၸႅၵ်ႇဝႂ်သႂ်ႇၶွၼ်ႇ ၼႂ်းၵၢတ်ႇၼမ်ႉၶမ်း လၢတ်ႈၸဝ်ႈႁၢၼ်ႉဝႃႈ ႁႂ်ႈၵပ်းၾူၼ်းၸူးတီႈဢၼ်ပႃးဝႂ်ၼၼ်ႉသေ တွင်ႈထၢမ်ၵႃႈၶၼ်သေ တႃႇသႂ်ႇၶွၼ်ႇၼႆယူႇယဝ်ႉ။ ၵူၼ်းၶၢႆၵၢတ်ႇၼမ်ႉၶမ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၶဝ်မႃးၸႅၵ်ႇဝႂ်ၵဵပ်းၶွၼ်ႇပၼ်ၵူၼ်းၶၢႆၵၢတ်ႇၼၼ်ႉ တေပဵၼ်ၼႂ်းၵၢတ်ႇပွတ်းတႂ်ႈၵၢတ်ႇၸိူဝ်းၼၼ်ႉ ငိုၼ်းတႄႉၶဝ်ဢမ်ႇမႃးၵဵပ်းၶႃႈ။ ႁႂ်ႈၵူၼ်းၶၢႆၵၢတ်ႇၵပ်းၸူးတီႈမၢႆၾူၼ်းၼၼ်ႉသေ ႁႂ်ႈၵႂႃႇသႂ်ႇၶွၼ်ႇတီႈၶဝ်ၼႆဢေႃႈ။ လွင်ႈၼႆႉၼၵ်းၸႂ်ဝႆႉၶႃႈ။ ႁဝ်းၶႃႈၵူၼ်းၶၢႆၵၢတ်ႇတႄႉ ၵႂႃႇၵေႃႈၵူဝ် ဢမ်ႇၵႂႃႇၵေႃႈၵူဝ် တႃႇလွင်ႈႁူမ်ႇလူမ်ႈႁဝ်းတႄႉၶႃႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းၶၢႆၵၢတ်ႇလူင်ၼႂ်းဝဵင်းၼမ်ႉၶမ်း တႃႇသၢမ်ပုၼ်ႈသွင်ပုၼ်ႈတႄႉ သွင်ႇပၼ်ယဝ်ႉ။ ၵိုတ်းမွၵ်ႈၼိုင်ႈပုၼ်ႈတႄႉ ပႆႇသွင်ႇ ၵမ်ႈၼမ်ပဵၼ်တၢင်းၼႂ်းၵၢတ်ႇပွတ်းတၢင်းတႂ်ႈၸိူဝ်းၼၼ်ႉ ဝႃႈၼႆ။ ၸုမ်းဢၼ်မႃးပၼ်ဝႂ်မိူဝ်ႈၵႆႈၼၼ်ႉ ၶဝ်ဢမ်ႇႁူႉဝႃႈ ၵူၼ်းၶၢႆၵၢတ်ႇၼႆႉ ၽႂ်သႂ်ႇၽွင်ႈယဝ်ႉ ဢမ်ႇသႂ်ႇၸိူဝ်းၼႆႉ။ ၶဝ်ႁူႉဝႃႈ တၢင်းပွတ်းတႂ်ႈၵၢတ်ႇပႆႇသႂ်ႇၼႆၵေႃႈ မႃးၸႅၵ်ႇဝႂ်ၶွၼ်ႇၶဝ်တင်းသၢႆၼၼ်ႉ။ ၵူၼ်းၵဵပ်းၶွၼ်ႇၶဝ် ဢၼ်ႁူႉဝႃႈ ၽႂ်သႂ်ႇဢမ်ႇသႂ်ႇၼၼ်ႉသမ်ႉ ထုၵ်ႇယိုဝ်းတၢႆ မိူဝ်ႈဝၼ်းထီႉ 4 လိူၼ်ပူၼ်ႉမႃးၼၼ်ႉၼႃႇ။ ၼၼ်ႉတႄႉ ႁူႉဢေႃႈ ၽႂ်သႂ်ႇပႆႇသႂ်ႇ ဢၼ်ဝႃႈၼၼ်ႉ။ ၵူၼ်းၶၢႆၵၢတ်ႇၼမ်ႉၶမ်း သိုပ်ႇလၢတ်ႈၼႄၼင်ႇၼႆ။ ၸဝ်ႈႁၢၼ်ႉဢၼ်ထဵင်ၶိုၼ်းဝႃႈ ယၢမ်ႈသႂ်ႇပၼ်ယဝ်ႉၼႆလႄႈ ႁႂ်ႈလွတ်ႈၵၢင်းပၼ်ၼႆၼၼ်ႉၵေႃႈ ဢမ်ႇလႆႈ တိုၼ်းတေလႆႈသႂ်ႇထႅင်ႈ ဝႃႈၼႆ။ သိုၵ်းတဢၢင်းၶဝ်မႃးဝႅတ်ႉလွမ်ႉၵၢတ်ႇသေ မႃးၸႅၵ်ႇဝႂ်ၵဵပ်းၶွၼ်ႇၼၼ်ႉ ၶိုင်ႈမွၵ်ႈၶိုင်ႈၸူဝ်ႈမူင်းၵူၺ်းသေ ၶဝ်ၶိုၼ်းၼႅတ်ႈဢွၼ်ၵၼ်ဢွၵ်ႇဝဵင်းၵႂႃႇ ၸွမ်းတၢင်းလူင် တၢင်းပွၵ်ႉၼွင်ၵွင်းၸၢင်ႉၼၼ်ႉ။ ၸိူဝ်းၼၼ်ႉၵေႃႈ မီးလူတ်ႉၵႃးသိုၵ်းၶဝ်မႃးပႂ်ႉဝႆႉသမ်ႉပေႃးတဵမ်။ ၵူၼ်းပိုၼ်ႉတီႈၼမ်ႉၶမ်း လၢတ်ႈၼႄၼင်ႇၼႆ။ တၢင်းၶဝ်ႈတၢင်းဢွၵ်ႇဝဵင်းၼမ်ႉၶမ်းၼႆႉ မီးတပ်ႉသိုၵ်းမၢၼ်ႈ ပလိၵ်ႈမၢၼ်ႈပႂ်ႉဝႆႉၵူႈၽၢႆႇ။ ဢၼ်သိုၵ်းတဢၢင်းဢဝ်လူတ်ႉၶဝ်မႃးၵိုတ်းၸွတ်ႇၼၼ်ႉၵေႃႈ ပဵၼ်တီႈႁိမ်းတပ်ႉပလိၵ်ႈမၢၼ်ႈၵူၺ်း။ ၵူၺ်းၵႃႈ ဢၼ်ၵူၼ်းသိုၵ်းၶဝ်ပႃးၵွင်ႈၸေႈမိုဝ်းသေ ၶဝ်ႈမႃးလႆႈလွတ်ႈလႅဝ်းၼႆႉ မိူၼ်ၶဝ်ႁူႉၵၼ်ပွင်ႇၵၼ်ဝႆႉယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသီႇ လုၵ်ႈႁဵၼ်းတီႈဝဵင်းၵဵင်းတုင် တူၵ်းၸႂ်မၢၵ်ႇ။ ဝၼ်းထီႉ 3 2 လိူၼ် ပီ 2022 ယၢမ်းဝၢႆးဝၼ်း 1 မူင်းပၢႆ တီႈႁူင်းႁဵၼ်းၸၼ်ႉသုင်မၢႆ 1 တင်းမၢႆ 4 ၼႂ်းၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း မီးၶၢဝ်ႇလိုဝ်းဝႃႈ ႁၼ်မၢၵ်ႇၼႂ်းႁူင်းႁဵၼ်းၼႆသေ ပေႃႈမႄႈလုၵ်ႈဢွၼ်ႇ တိုၼ်ႇၵၼ်ၼႅတ်ႈၵႂႃႇႁပ်ႉလုၵ်ႈလၢင်းၽႂ်မၼ်း ပွၵ်ႈၶိုၼ်းႁိူၼ်းယေး။ ၵူၼ်းၵဵင်းတုင် လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးဝၢႆးဝၼ်း 1 မူင်းပၢႆ ၸၢမ်ၶိုၼ်ႈႁဵၼ်းဝၢႆးဝၼ်းၼၼ်ႉ တီႈႁူင်းႁဵၼ်းမၢႆ 1 တင်းမၢႆ 4 ထူပ်းႁၼ် မၢၵ်ႇႁၢင်ႈၵၢင်ဝႆႉ ၼႂ်းႁူင်းႁဵၼ်းၼႆသေ ၸဵမ်လုၵ်ႈဢွၼ်ႇႁဵၼ်း ဢွၼ်ၵၼ်တိုၼ်ႇသၼ်ႇ လႅၼ်ႈပွၵ်ႈႁိူၼ်းၵၼ်မူတ်း။ ပေႃႈမႄႈလုၵ်ႈဢွၼ်ႇၵေႃႈ မႆႈၸႂ်သေ ဢွၼ်ၵၼ်ၵႂႃႇႁပ်ႉလုၵ်ႈလၢင်းၽႂ်မၼ်း။ လွင်ႈဝႃႈ ႁၢင်ႈၵၢင်မၢၵ်ႇၼႆၼၼ်ႉ ၸွင်ႇၸႂ်ႈတႄႉႁိုဝ် ဢမ်ႇၸႂ်ႈ ဢၼ်ဝႃႈၼၼ်ႉ ပႆႇႁူႉလီလီ ဝႃႈၼႆ။ လိူဝ်သေႁူင်းႁဵၼ်းၸၼ်ႉသုင်မၢႆ 1 လႄႈ တင်းမၢႆ 4 တၢင်ႇႁူင်းႁဵၼ်း ၼႂ်းဝဵင်းၵဵင်းတုင်ၵေႃႈ မိူၼ်ၵၼ် ၸဵမ်ပေႃႈမႄႈလုၵ်ႈဢွၼ်ႇလႄႈ လုၵ်ႈႁဵၼ်းတင်းမူတ်း ဢွၼ်ၵၼ်တိုၼ်ႇသၼ်ႇပွၵ်ႈႁိူၼ်းၵၼ်မူတ်း ဝႃႈၼႆ။ ဝၢႆးသေလုၵ်ႈႁဵၼ်းတိုၼ်ႇသၼ်ႇပွၵ်ႈႁိူၼ်းၵၼ်ယဝ်ႉ ၸွမ်းၼႃႈတပ်ႉသိုၵ်းမၢၼ်ႈ တၢင်းဢွၵ်ႇဝဵင်းၵဵင်းတုင် တႃႈၶီႈလဵၵ်း မိူၼ်ၼင်ႇ တပ်ႉၼွင်ၼူၼ်း တပ်ႉဢမျွၵ်ႉ တပ်ႉ 244 လႄႈ တၢင်းၼႃႈတပ်ႉတိူင်းသိုၵ်းသၢမ်ၸဵင်ႇၵဵင်းတုင်ၸိူဝ်းၼၼ်ႉ သိုၵ်းမၢၼ်ႈဢဝ်ႁူဝ်ႉၼမ်သေ ႁႄႉၸွမ်းၶၢင်ႈတၢင်းဝႆႉ ပၼ်လူတ်ႉၵႃးၵႂႃႇမႃးၼိုင်ႈလမ်းၵူၺ်း။ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်တီႈႁွင်ႈၵၢၼ်ပိုၼ်ၽၢဝ်ႇတႆးလွတ်ႈလႅဝ်းလႄႈ ၽူႈတွႆႇႁွၵ်ႈဢွၵ်ႇဝႆႉမီးၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ယႂ်ႇၼမ်ၶႃႈ။ မႂ်ႇသုင်တင်းသဵင်ႈၶႃႈ။